မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 23 လိူၼ်ထူၼ်ႈ 7 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၸုမ်းယိပ်းၵွင်ႈၵၢင်ႇ ဢူၺ်းလီၸဵတ်းၸုမ်း လႄႈတင်း NSPNC ၼႆႉၶႃႈၼေႃႈ ႁူပ်ႉထူပ်းဢုပ်ႇဢူဝ်းၵၼ် တီႈၼေႇပျီႇတေႃႇၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ တေႃႈၼႂ်းဝၼ်းထီႉ 20 တေႃႇပေႃးထိုင်ၼႂ်းဝၼ်းထီႉ 21 ၼႆႉၼႆႉၶႃႈၼေႃႈ ၸုမ်းဢူၺ်းလီၸဵတ်းၸုမ်း EAO ၼႆႉၶႃႈၼေႃႈ လႄႈတင်းၸုမ်းၵေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ် ၽၢႆႇလူင်ပွင်ၸိုင်ႈ NSPNC လႆႈႁူပ်ႉထူပ်းဢုပ်ႇဢူဝ်းၵၼ် ၶၢဝ်းတၢင်း 2 ဝၼ်း တီႈၼေႇပျီႇတေႃႇ။ သွင်ၽၢႆႇလႆႈႁူမ်ႈၵၼ်ထတ်းသၢင် ၶၵ်ႉတွၼ်ႈၵၢၼ်ငမ်းယဵၼ် ၸဵမ်ၸိူဝ်းၼႆႉဝႃႈၼႆၶႃႈ။ ၽၢႆႇၸုမ်းဢူၺ်းလီၸဵတ်းၸုမ်း EAO ၸိူဝ်းလူင်းလၢႆးမိုဝ်း NCA မီးၸဝ်ႈသိုၵ်းလူင်ၸၢႆးငိုၼ်း ၽၢႆႇ RCSS ဢွၼ်ႁူဝ် ၶဝ်ႈႁူမ်ႈဢုပ်ႇဢူဝ်းၵႂႃႇ။ ၼႂ်းၼၼ်ႉတေမီးၽူႈၶဝ်ႈပႃးၸွမ်း မိူၼ်ၼင်ႇ ၵႅမ်ၸွမ်ႁၢၼ် သေႃးၵျေႃႇယုၼ်ႉ KPC၊ ၼၢႆႇဢွင်ႇမႃးငေး NMSP၊ ၵႅမ်ၸွမ်ႁၢၼ် သေႃးၸဵင်ႇဝိၼ်း DKBA၊ မဵဝ်းဝိၼ်း ၵျႃႇယႃႇၵူတ်ႉ LDU၊ ၼၢင်းသေႃးမႃႉတၼ်းတႃႇ ALP၊ ၼၢင်းယိၼ်ႇယိၼ်ႇၸူဝ်း ၼႆႉၼေႃႈ ယဝ်ႉၵေႃႈတင်း PNLO ၸိူဝ်းၼႆႉ။ ၽၢႆႇၸုမ်းလူင်ပွင်ၸိုင်ႈၶဝ်သမ်ႉ တေမီးၸွမ်သိုၵ်းလူင်ယႃႇပေႉ ႁူဝ်ပဝ်ႈ NSPNC၊ ၸွမ်သိုၵ်းမိၼ်းၼၢႆႇ ၽူႈၼမ်းၼႂ်း၊ ၸဝ်ႈသိုၵ်းလူင်ဝုၼ်ႇၼႃႉဢွင်ႇ ၵႅမ်ၽူႈၼမ်း လႄႈတင်းၽူႈၶဝ်ႈပႃးထႅင်ႈၵဝ်ႈၵေႃႉ ႁူမ်ႈတင်းမူတ်းတေမီး 12 ၵေႃႉၼႆၶႃႈ။ တီႈၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ် ပွၵ်ႈၵမ်းၼႆႉၼႆၶႃႈ တင်းသွင်ၽၢႆႇလႆႈထတ်းသၢင်ၼိူဝ်ၶၵ်ႉၵၢၼ်ငမ်းယဵၼ်သေလႄႈ ဢုပ်ႇဢူဝ်းပႃးၵၢၼ်ဢၼ်တေႁဵတ်းသၢင်ႈၵႂႃႇ ၶၢဝ်းတၢင်းမိူဝ်းၼႃႈ ဢဝ်ၶေႃႈမၢႆတွင်း ၶေႃႈႁုပ်ႈတုမ်ပၢင်ၵုမ်သေလႄႈ လူင်းလၢႆးမိုဝ်းႁူမ်ႈၵၼ်ၵႂႃႇၼႆၶႃႈ။ ဢၼ်ၼႆႉၵေႃႈပဵၼ်လွင်ႈတူင်ႉၼိုင် တၢင်းၽၢႆႇၸုမ်း EAO ၸဵတ်းၸုမ်း ဢၼ်လူင်းလၢႆးမိုဝ်း လႄႈတင်း ၸုမ်းဢုပ်ႇဢူဝ်းလွင်ႈငမ်းယဵၼ် NSPNC ၶဝ်ႁူပ်ႉထူပ်းဢုပ်ႇဢူဝ်းၵၼ်ၼႆၶႃႈ။ လွင်ႈငမ်းယဵၼ်တႄႉၵေႃႈ ဢုပ်ႇဢူဝ်းၵၼ် ၵႆႉၵႆႉဢုပ်ႇဢူဝ်းၵၼ်ယူႇၼႆၼေႃႈ။ ၵူၺ်းၵႃႈ ၼႂ်းဝၢၼ်ႈမိူင်းတႄႉၵေႃႈ ဢမ်ႇပႆႇမီးလွင်ႈငမ်းယဵၼ် တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈ။ ၵေႃႈပဵၼ်လွင်ႈလီၼႆၶႃႈၼေႃႈ လွင်ႈဢုပ်ႇဢူဝ်းၶဝ်ႈႁႃၵၼ်ၼႆၶႃႈ။ သင်ၸိူဝ်ႉဝႃႈ ၵူႈမူႇၵူႈၸုမ်းၼႆၼေႃႈ ၵိုတ်းတိုၵ်းသေလႄႈ ဢဝ်လွၵ်းလၢႆးဢုပ်ႇဢူဝ်း ၵႄႈလိတ်ႈပၼ်ႁႃၵၼ်ၵႂႃႇ ၸွႆႈၵၼ် ပူၵ်းပွင်ဝၢၼ်ႈမိူင်း ႁဵတ်းသဵၼ်ႈတႃႈသၢႆတၢင်း ႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇၶိုၼ်ႈၸၼ်ႉ မိူၼ်မိူင်းပိူၼ်ႈတႄႉၵေႃႈ တေလီတႄႉတႄႉၼႆၶႃႈၼေႃႈ။ ၵူၺ်းၵႃႈ ၸုမ်းၵဝ်ႇၸုမ်းမႂ်ႇၶိုၼ်ႈမႃးၼမ်တႄႉတႄႉ တႃႇတေႁဵတ်းႁႂ်ႈဝၢၼ်ႈမိူင်း ပေႃးၵတ်းယဵၼ်ၵႂႃႇ ဝၼ်းတၢင်းမိူဝ်းၼႃႈတႄႉၵေႃႈ ယၢပ်ႇယူႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO လႆႈႁေႃႈၵႃးၽႃႇၺႃးၵူၼ်းမိူင်းၵေႃႉၼိုင်ႈ လူႉတၢႆၼႆၶႃႈ။ တီႈၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်းၼၼ်ႉၼႆၶႃႈ မီးသိုၵ်းပျီႇတူႉၸိတ်ႉပဢူဝ်း PNO ႁေႃႈၵႃးၽႃႇၺႃးၵူၼ်းၶီႇလူတ်ႉၶိူင်ႈၵေႃႉၼိုင်ႈ ထိုင်တီႈႁဵတ်းႁႂ်ႈၵူၼ်းၶီႇလူတ်ႉၶိူင်ႈၵေႃႉၼၼ်ႉ လႆႈလူႉတၢႆၵႂႃႇၼႆၶႃႈ။ လွင်ႈၼႆႉပဵၼ်ၵႂႃႇၼႂ်းဝၼ်းထီႉ 20 လိူၼ်ၵျူႇလၢႆႇ 2026 ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 6 မူင်းၼႆႉ မီးလူတ်ႉတူဝ်ႇယူဝ်ႇတႃႇ ႁၢႆႇလၢတ်ႉ သီလမ်လမ်းၼိုင်ႈၼႆႉၼေႃႈ မႃးၽႃႇသႂ်ႇၺႃးၵူၼ်းၶီႇလူတ်ႉၶိူင်ႈလမ်းၼိုင်ႈ တီႈၼိူဝ်သဵၼ်ႈတၢင်း ဢၼ်မီးတီႈၼႂ်းဝူင်ႈၵၢင် ပၢင်ယၢၼ်ႈလႄႈၶူၵ်ႉၼမ်ႉ ႁိမ်းႁူင်းႁဵၼ်း ၵုင်းၵွင်းမူး ႁိမ်းဝၢၼ်ႈၼွင်မွၼ်ႇသၼ်သၢႆးၼၼ်ႉသေလႄႈ ႁဵတ်းႁႂ်ႈလူတ်ႉၶိူင်ႈၼၼ်ႉ သဵၼ်ႈတူၵ်းၵႂႃႇၼႂ်းၼႃး ၶၢင်ႈတၢင်းၼၼ်ႉၼႆၶႃႈ။ ၵႃးၼၼ်ႉၵေႃႈ ႁွပ်ႈမႃးဝႆးၼႃႇလႄႈ ယွၼ်ႉပိူဝ်ႈဢမ်ႇၵုမ်းထိင်းလႆႈသေလႄႈ မႃးၽႃႇၺႃးၵူၼ်းၶီႇလူတ်ႉၶိူင်ႈသေ လႆႈသဵၼ်ႈၶဝ်ႈၵႂႃႇၼႂ်းတူင်ႈၼႃး ဢၼ်မီးတီႈႁိမ်းၶၢင်ႈတၢင်း သဵၼ်ႈတၢင်းတီႈၼၼ်ႈ သိုဝ်ႈလီလႄႈ ၶဝ်ၸင်ႇယိပ်းယၢဝ်းၼၼ်ႉၶႃႈၼႃႇ။ ဝၢႆးၼၼ်ႉၵေႃႈ ၶႃႈလႆႈႁၼ်ၸဝ်ႈၼႃႈတီႈပလိၵ်ႈ ႁွတ်ႈၽႅဝ်မႃးတီႈၼၼ်ႈၵမ်းလဵဝ်သေလႄႈ ၵႃးပရႁိတ ၽၢႆႇၸွႆႈထႅမ်ၽေးၵိုင်ႉၵၢင်ႉ ၼွင်မွၼ်ႇၶဝ်ၵေႃႈ ႁွတ်ႈၽႅဝ်မႃးၶႃႈ။ ၵႃးၽႃႇၺႃးၽၢႆႇသၢႆႉၶဝ်ၼၼ်ႉ လႆႈငိၼ်းဝႃႈ ၵူၼ်းသဵၼ်ႈလူင်းၵႂႃႇသေလႄႈ ၵႃးၶိုၼ်းၵႂႃႇတဵင်ႈသႂ်ႇၼႆၶႃႈ။ လႆႈငိၼ်းဝႃႈ ၵူၼ်းသိုၵ်း PNO လမ်းၼၼ်ႉ ၶီႇမႃးၸွမ်းၵၼ်ႁႃႈၵေႃႉၼႆၶႃႈ။ ၵူၼ်းဢၼ်ႁွတ်ႈၽႅဝ်ဢွင်ႈတီႈပိူင်ပဵၼ်ၼၼ်ႉ လၢတ်ႈၼႄၼင်ႇၼႆ။ ၵူၼ်းၵေႃႉဢၼ်လူႉတၢႆၵႂႃႇ ယွၼ်ႉၵႃးၽႃႇၼၼ်ႉ ပဵၼ်လုင်းၵီး ယူႇဝၢၼ်ႈၽၢႆၵႂၢမ်းၼႃႇၼေႃႈ။ ၵေႃႉပဵၼ်မေးၼၢင်းမၼ်းၵေႃႈ မၢတ်ႇၸဵပ်းၸွမ်းသေလႄႈ လႆႈဢဝ်ၵႃးပရႁိတ ၼွင်မွၼ်ႇ သူင်ႇၵႂႃႇႁူင်းယႃၼင်ႇၵၼ်ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႃႇၼေႃႈ တၢင်းၽၢႆႇသိုၵ်းပျီႇတူႉၸိတ်ႉပဢူဝ်း ႁေႃႈၵႃးၽႃႇၵူၼ်းမိူင်း ႁဵတ်းႁႂ်ႈမီးၵူၼ်းမိူင်းလူႉတၢႆၸွမ်းၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တၢင်းၽၢႆႇၸဝ်ႈၼႃႈတီႈမႄႈသၢႆၼႆႉၼေႃႈ လႆႈမီးလွင်ႈၵူတ်ႇထတ်းႁႅင်းၵၢၼ်ၽိတ်းမၢႆမီႈလႄႈ လူတ်ႉၵႃး ၺႃးတီႉၺွပ်းၵႂႃႇ 50 ပၢႆၼႆၶႃႈ။ ၼႂ်းဝၼ်းထီႉ 20 လိူၼ်ထူၼ်ႈ 7 2026 ပူၼ်ႉမႃးၼႆႉၼေႃႈ တီႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး မိူင်းထႆးပွတ်းႁွင်ႇ တီႈႁိမ်းလႅၼ်လိၼ်သွင်ၽင်ႇမိူင်းၼၼ်ႉၼေႃႈ တၢင်းၽၢႆႇၸဝ်ႈၼႃႈတီႈထႆးၶဝ် ၵူတ်ႇထတ်းႁႅင်းၵၢၼ်ၽိတ်းမၢႆမီႈ ပၢႆႇဢမ်ႇၵႃး ပႃးတင်းလူတ်ႉၵႃး သၢမ်လေႃႉ သီႇလေႃႉ လူတ်ႉၶိူင်ႈ ဢၼ်ဢမ်ႇထုၵ်ႇၸွမ်းပၵ်းပိူင်လႄႈ ၺႃးတီႉၺွပ်း 50 ပၢႆၼႆၶႃႈ။ တၢင်းၽၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တီႈလုမ်းႁႅင်းၵၢၼ် လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇဝႃႈ တီႈမႄႈသၢႆၼႆႉ မီးႁႅင်းၵၢၼ်ယၢၼ်မိူင်းၶဝ် ႁဵတ်းၵၢၼ်ႁဵတ်းငၢၼ်း မဵဝ်းဢၼ်ၶဝ်ဢမ်ႇမီးသုၼ်ႇလႆႈႁဵတ်းၼႆလႄႈ ၸင်ႇလႆႈႁူမ်ႈမိုဝ်းၵၼ်တင်းၸဝ်ႈၼႃႈတီႈ ႁူင်းပလိၵ်ႈႁၢၼ်မႄႈသၢႆ တင်းၽၢႆႇၸဝ်ႈၼႃႈတီႈ ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်းလႄႈ ၽၢႆႇၽွင်းငမ်းၸႄႈဝဵင်းၶဝ်သေ ၵႂႃႇၵူတ်ႇထတ်း ပိူင်လူင်မၼ်းၵေႃႈ လႆႈၵူတ်ႇထတ်းတီႈတၢင်းၽၢႆႇ ၽၵ်းတူလၢၼ်ႇသွင်ၽင်ႇမိူင်း တီႈၼႃႈၵၢတ်ႇ ၼၢႆႇပုၼ်ႇယိၼ်ႇ လႄႈ တီႈၵိုတ်းလူတ်ႉၵိုတ်းၵႃး ၸဵမ်ၸိူဝ်းၼႆႉၼႆၶႃႈ။ ၸွမ်းၼင်ႇမၢႆမီႈႁႅင်းၵၢၼ်မိူင်းထႆးဝႃႈၸိုင် ၵူၼ်းတၢင်ႇမိူင်း ႁႅင်းၵၢၼ်ယၢၼ်မိူင်းၸိူဝ်းၼၼ်ႉ ဢမ်ႇမီးသုၼ်ႇလႆႈႁေႃႈလူတ်ႉႁေႃႈၵႃး ႁပ်ႉၸၢင်ႈသူင်ႇၵူၼ်းလႄႈ သူင်ႇၶူဝ်းၶွင် ၵွပ်ႈပိူဝ်ႈၼၼ်လႄႈ လႆႈၵူတ်ႇထတ်း လူတ်ႉသၢမ်လေႃႉ သီႇလေႃႉ လူတ်ႉၶိူင်ႈ ပႃးတင်းလူတ်ႉဢၼ်မီးပၢႆႉမိူင်းမၢၼ်ႈ ၸိူဝ်းဢၼ်ႁပ်ႉဢဝ်ၵူၼ်းယူႇၸိူဝ်းၼၼ်ႉသေ လႆႈတီႉၺွပ်း ၸိူဝ်းဢၼ်ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် တင်းသဵင်ႈ 50 ပၢႆၼႆၶႃႈ။ ၸွမ်းၼင်ႇမၢႆမီႈႁႅင်းၵၢၼ်မၵ်းမၼ်ႈၼၼ်ႉၼႆၶႃႈၼေႃႈ လႆႈပၼ်တၢမ်ႇတၢင်းၽိတ်းမႂ်ငိုၼ်း ၼိုင်ႈၵေႃႉလႂ် 5000 ဝၢတ်ႇၼႆၶႃႈ။ သင်ၸိူဝ်ႉဝႃႈ ဢမ်ႇမီးငိုၼ်းၵႃႈမၢပ်ႇမႂ်ၸိုင် တေလႆႈတူၵ်းၶမ်ၶွၵ်ႈတႅၼ်း ယႄႈဝၼ်းလႂ် 500 ဝၢတ်ႇလႄႈ ယူႇၼႂ်းၶွၵ်ႈတႃႇ 10 ဝၼ်း လူတ်ႉၵႃးၵေႃႈ ၺႃးသိမ်းဝႆႉ တႃႇတေၵူတ်ႇထတ်းဢဝ်ၶိုၼ်းၼႆၶႃႈ။ လွင်ႈၵူတ်ႇထတ်းၽဵဝ်ႈလၢင်ႉႁႅင်းၵၢၼ်ၽိတ်းပၵ်းပိူင်မၢႆမီႈၼႆႉ တေသိုပ်ႇႁဵတ်းသၢင်ႈၵႂႃႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆၶႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆးတီႈမႄႈသၢႆၼႆၶႃႈၼေႃႈ။ ၽွင်းယၢမ်းတေႃႈလဵဝ်ၼႆႉ ဢမ်ႇဝႃႈတီႈလႂ်ၵေႃႈယဝ်ႉၼႆၶႃႈ တၢင်းၽၢႆႇၸဝ်ႈၼႃႈတီႈၶဝ် ၵူတ်ႇထတ်းႁၢဝ်ႈႁႅင်းတႄႉတႄႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇဝႃႈတေပဵၼ်တၢင်ႇလၢဝ်းၼႆ ၵူၼ်းၼွၵ်ႈမိူင်း မိူင်းၶႄႇၶဝ်ၼႃႇၼႆ မႃးႁဵတ်းၵၢၼ်ၵႃႉၶၢႆၼႆၼေႃႈ ၽိတ်းမၢႆမီႈႁႅင်းၼႃႇၼႆၶႃႈ။ မိူၼ်ၼင်ႇ ပီႈၼွင်ႉမိူင်းမၢၼ်ႈၶဝ်ၵေႃႈ မႃးပိုတ်ႇလၢၼ်ႉၶၢႆသႅင်ၶၢႆသင်ၸိူဝ်းၼႆႉ သမ်ႉပေႃးတဵမ်ပွတ်းသဵင်ႈၼႃႇၼႆ။ ဢၼ်ၼႆႉႁဝ်းၵေႃႈ ၶႃႈၵေႃႈတွင်ႈယွမ်းႁပ်ႉတႄႉၼႆၶႃႈၼေႃႈ ပဵၼ်တႄႉမီးတႄႉယူႇၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ပီႈၼွင်ႉၶဝ်ၵေႃႈ ၽၢင်ႉယူႇၽၢင်ႉၵိၼ်ၼႆၶႃႈ။ ဢမ်ႇဝႃႈတေပဵၼ်ၵူၼ်းၸိူဝ်းမီးဝတ်းလႄႈသင် ဢမ်ႇမီးဝတ်းလႄႈသင် ၸိူဝ်းႁဵတ်းၽိတ်းပၵ်းပိူင်လႄႈ ဢမ်ႇႁဵတ်းၽိတ်းပၵ်းပိူင်လႄႈသင်ၼႆၶႃႈၼေႃႈ။ မၢင်ပွၵ်ႈႁဝ်းဝူၼ်ႉဝႃႈ ႁဝ်းမီးဝႂ်ႁဵတ်းၵၢၼ်ယူႇ ႁဝ်းမီးဝတ်းဝႂ်ထုၵ်ႇတွင်ႉယူႇၼႆ ၵူၺ်းၵႃႈ ၵၢၼ်တီႈႁဝ်းႁဵတ်းၼၼ်ႉ ၸွင်ႇပဵၼ်ၵၢၼ်ဢၼ်ပိူၼ်ႈႁၢမ်ႈဝႆႉၼႆ ၸဵမ်ၸိူဝ်းၼႆႉ ဢၼ်ၼႆႉႁဝ်းၶႃႈထုၵ်ႇလီၽၢင်ႉတႄႉတႄႉၼႆၶႃႈ။ သင်ၸိူဝ်ႉဝႃႈႁဝ်းၶႃႈႁဵတ်းၵၢၼ် ဢၼ်ပိူၼ်ႈႁၢမ်ႈဝႆႉ ပေႃးဝႃႈၼႆၸိုင်ၼႆႉၼေႃႈ ငိုၼ်းမၼ်းလႆႈၼမ်ၼႃႇ။ ယွၼ်ႉပိူဝ်ႈၼၼ်လႄႈ ၵမ်ႈၽွင်ႈၵေႃႈ တေမီးလွင်ႈၵျႃႉ တေမီးလွင်ႈၶႂ်ႈၶျူဝ်းၼႄပိူၼ်ႈၼႆႉၼေႃႈ လၢတ်ႈဝႃႈၸဝ်ႈၵဝ်ႇႁဵတ်းၵၢၼ်မဵဝ်းၼၼ်ႉမဵဝ်းၼႆႉၼႆႉ ဢၼ်ၼႆႉ လီၽၢင်ႉသတိတႄႉတႄႉၼႆႉၼေႃႈ။ သင်ၸိူဝ်ႉဝႃႈၸဝ်ႈၵဝ်ႇႁဵတ်းၵၢၼ် ဢမ်ႇထုၵ်ႇပၵ်းပိူင်ပိူၼ်ႈ ပေႃးၼႆၸိုင် လႆႈငိုၼ်းၼမ်ၵေႃႈ ယူႇယဵၼ်ယဵၼ်ဝႆႉလီၼႆႉၼေႃႈ။ ဢမ်ႇဝႃႈတေပဵၼ်ၶႅပ်းႁၢင်ႈၼႆႉ ဢီႈသင်ၸိူဝ်းၼႆႉ ႁဝ်းၶႃႈၵေႃႈ ဢမ်ႇတၢပ်ႈလူဝ်ႇထၢႆႇလူင်းၽဵတ်ႉလူင်းလၢႆးၼႆႉ ၵွပ်ႈပိူဝ်ႈဝႃႈ ၵူၼ်းထႆးၶဝ်မႃးႁၼ်ႁဝ်းႁဵတ်းၵၢၼ် ဢၼ်ပိူၼ်ႈႁၢမ်ႈဝႆႉ ပေႃးၼႆၸိုင် ၵူၼ်းထႆးၶဝ် မိူဝ်ႈလဵဝ်ၼႆႉ ပိူၼ်ႈတေၸႅၵ်ႇၼႆႉၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈပိုတ်ႇလၢၼ်ႉၼႆႉ ၶၢႆၶွင်ၼႆႉ ႁဝ်းၶႃႈမီးဝတ်းဝႂ်ထႆး ဢၼ်ပိူၼ်ႈႁၢမ်ႈဝႆႉ ပေႃးၼႆၵေႃႈ ဢၼ်ၼၼ်ႉၵေႃႈ ႁဝ်းယူႇၸမ်ၵူၼ်းထႆးၵေႃႈ လီၽၢင်ႉတႄႉတႄႉၼႆၶႃႈ။ ၵွပ်ႈပိူဝ်ႈဝႃႈ ပေႃးႁဝ်းၶၢႆလီယူႇ ဢီႈသင်ၸိူဝ်းၼႆႉၵေႃႈ ပိူၼ်ႈၸၢင်ႈမႃးၸႅင်ႈၺွပ်းႁဝ်းၼၼ်ႉၶႃႈၼေႃႈ။ ၼႆၵေႃႈ လီၽၢင်ႉလၢႆလၢႆမဵဝ်းၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း သိုၵ်းယၢင်းၽိူၵ်ႇ လိုပ်ႈၵူၼ်းႁဵတ်းၵၢၼ်ၵျႃးၽႅၼ်ႉ တီႈၵျွၵ်ႉၶတ်း ဢွၵ်ႇတင်းသဵင်ႈၼႆၶႃႈ။ သိုၵ်းယၢင်းၽိူၵ်ႇ DKBA ဢွၵ်ႇၶေႃႈပူင်ၸီႉသင်ႇ ႁႂ်ႈၵူၼ်းႁဵတ်းၵၢၼ်ၵျႃးၽႅၼ်ႉ လႄႈ ႁူင်းၵၢၼ်ၵျႃးၽႅၼ်ႉ ၸိူဝ်းမီးယူႇတီႈၼႂ်းဝၢၼ်ႈၵျွၵ်ႉၶတ်း ၽၢႆႇၸၢၼ်းဝဵင်းမႄႈဝၢတ်ႈတီႈၼၼ်ႈ ဢွၵ်ႇၼႂ်းပိုၼ်ႉတီႈၵႂႃႇတင်းသဵင်ႈ ႁႂ်ႈယဝ်ႉတူဝ်ႈႁၢင်လိူၼ်ၵျူႇလၢႆႇၼႆႉၼႆၶႃႈ။ ၽွင်းမိူဝ်ႈလူင်ပွင်ၸိုင်ႈမိူင်းဢမေႇရိၵၢၼ်ႇ ပၼ်ငိုၼ်းသူး ၵူၼ်းၸိူဝ်းပၼ်ၶၢဝ်ႇ လွင်ႈႁူင်းၵၢၼ်ၵျႃးၽႅၼ်ႉ 10 လၢၼ်ႉတေႃႇလႃႇယူႇၼၼ်ႉ ၽၢႆႇတၢင်းၸုမ်းသိုၵ်းယၢင်းၽိူၵ်ႇ DKBA ဢွၵ်ႇၶေႃႈၸီႉသင်ႇ ႁႂ်ႈၸုမ်းၵျႃးၽႅၼ်ႉ ၶၢႆႉဢွၵ်ႇၼႂ်းၼႃႈတီႈၶဝ်ၵုမ်းၵမ် ႁႂ်ႈယဝ်ႉတူဝ်ႈ ၼႂ်းၶၢဝ်းတၢင်း 10 ဝၼ်းၼႆၶႃႈ။ ယၢမ်းလဵဝ်ၼႆႉ သိုၵ်းမၢၼ်ႈယိုတ်းမိူင်းၼႆႉ ၶတ်းၸႂ်ယႃႉၵူၼ်ႇပႅတ်ႈ ႁူင်းၵေႃႇၵၢႆဢွင်ႈတီႈယူႇ ၵူၼ်းႁဵတ်းၵၢၼ်ၵျႃးၽႅၼ်ႉ လႄႈတင်းႁူင်းၵၢၼ်ၵျႃးၽႅၼ်ႉ တီႈသူၺ်ႇၵူဝ်ႉၵူဝ်ႇ ဝဵင်းမႂ်ႇ ၽၢႆႇႁွင်ႇဝဵင်းမႄႈဝၢတ်ႈတီႈ ၼႃႈတီႈတပ်ႉပႂ်ႉလႅၼ်လိၼ်ယၢင်းၽိူၵ်ႇ BGF ၵုမ်းၵမ်ဝႆႉၼႆၶႃႈ။ ၽၢႆႇၸုမ်းသိုၵ်းယၢင်းၽိူၵ်ႇ ဢွၵ်ႇၶေႃႈပူင်ႁႂ်ႈ ၵူၼ်းႁဵတ်းၵၢၼ်ၵျႃးၽႅၼ်ႉ တီႈဝၢၼ်ႈၵျွၵ်ႉၶတ်းၼႆႉ ဢွၼ်ၵၼ်ၶၢႆႉဢွၵ်ႇ ဝႃႈၼႆသေတႃႉ ၼႂ်းပိုၼ်ႉတီႈတႄႉ တိုၵ်ႉလႆႈႁၼ်သၢင်ႈႁူင်းၵေႃႇၵၢႆမႂ်ႇမႂ်ႇထႅင်ႈတင်းၼမ်ယူႇၼႆ ၵူၼ်းၵေႃႉၵႆႉလႆႈၶဝ်ႈဢွၵ်ႇၵႂႃႇမႃး တၢင်းဝၢၼ်ႈၵျွၵ်ႉၶတ်း လၢတ်ႈၼႄၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉသေလႄႈ တၢင်းၽၢႆႇၸဝ်ႈၼႃႈတီႈ မီးပုၼ်ႈၽွၼ်းၼႂ်းၸုမ်းသိုၵ်းယၢင်းၽိူၵ်ႇ DKBA တွပ်ႇလၢတ်ႈၵႂႃႇတၢင်းႁွင်ႈသိုဝ်ႇၶၢဝ်ႇ BBC ဝႆႉဝႃႈ တၢင်းဝၢၼ်ႈၵျွၵ်ႉၶတ်းၼႆႉ ဢမ်ႇမီးၵၢၼ်သၢင်ႈတိုၵ်းႁူင်းၵေႃႇၵၢႆမႂ်ႇၼႆၶႃႈ။ တႃႇတေတီႉၺွပ်းဢဝ်တၢင်းၽိတ်းႁူင်းၵျႃးၽႅၼ်ႉ တၢႆၶၢၼ်ႇၼႆၼေႃႈ ဢၼ်မီးတီႈဝၢၼ်ႈၵျွၵ်ႉၶတ်း ၽၢႆႇၸၢၼ်းဝဵင်းမႄႈဝၢတ်ႈတီႈၼၼ်ႉ ႁွင်ႈၵၢၼ်ၽွင်းလူင်ၼွၵ်ႈမိူင်း မိူင်းဢမေႇရိၵၢၼ်ႇ လႆႈပၼ်ငိုၼ်းသူး ၵူၼ်းၸိူဝ်းဢၼ်တေႁႃပၼ်ၶေႃႈမုၼ်းၶဝ်လႆႈၼၼ်ႉ တႃႇ 10 လၢၼ်ႉတေႃႇလႃႇ ၼႆ ပိုၼ်ၽၢဝ်ႇဝႆႉၼင်ႇၼႆၼႆၶႃႈ။ ၼင်ႇႁိုဝ်တေၵႂၢတ်ႇလၢင်ႉၽဵဝ်ႈမူၺ်ႉ လၢႆးၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႇလၢႆး ၵျႃးၽႅၼ်ႉ ၸွမ်းလႅၼ်လိၼ်မိူင်းမၢၼ်ႈ လႄႈ မိူင်းၵမ်ႇပူးၶျႃးၼၼ်ႉ ၽူႈၼမ်းၽၢႆႇၸွပ်ႇၶၢဝ်ႇမိူင်းဢမေႇရိၵၢၼ်ႇ ႁိုဝ် FBI တင်းၸုမ်းၽွင်းလူင်မိူင်းထႆး ဢၼုထိၼ်း ၶျၢၼ်ႇဝီႇရၵုၼ်းၶဝ် လႆႈႁူပ်ႉထူပ်းဢုပ်ႇဢူဝ်းၵၼ် တီႈႁိူၼ်းႁူဝ်လူင် လူင်ပွင်ၸိုင်ႈမိူင်းထႆး မိူဝ်ႈၼႂ်းဝၼ်းထီႉ 21 ၼႆႉၼေႃႈ လိူၼ်ထူၼ်ႈ 7 ပူၼ်ႉမႃးၼႆႉ ၼႆၶႃႈဢေႃႈ။ လႆႈႁူႉဝႃႈ ၸုမ်းၸွပ်ႇၶၢဝ်ႇမိူင်းဢမေႇရိၵၢၼ်ႇ လႆႈတူၵ်းလူင်းၸွမ်းလူင်ပွင်ၸိုင်ႈမိူင်းထႆး တီႈႁူမ်ႈၵၼ်ႁဵတ်းသၢင်ႈ ၽဵဝ်ႈမူၺ်ႉၵျႃးၽႅၼ်ႉ ၸွမ်းလႅၼ်လိၼ်ၽင်ႇမိူင်းမၢၼ်ႈမိူင်းထႆးၵႂႃႇ ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ၼႆၶႃႈၼေႃႈ တၢင်းသိုၵ်းယၢင်းၽိူၵ်ႇ ပဵၼ်သိုၵ်းယၢင်းၽိူၵ်ႇ DKBA ၶဝ် ၼႆၶႃႈ လႆႈပိုၼ်ၽၢဝ်ႇၶေႃႈလုပ်ႈၸုမ်းၶႄႇၵျႃးၽႅၼ်ႉ ၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈ သုင်ၶႃႈ။